ပီႈၼွင်ႉၶဝ် ၵဝ်ၶိုၼ်းမႃးသေႃႉတူဝ်ယူႇၼႃႇ။ ၽွင်းလႃႈ ဢမ်ႇၵိၵ်ႉယဵမ်ႈ ပၢၵ်ႇၶိုၼ်ႈၵႂႃႇလႃႈ။ ၵႆႉမႃးၶႆႈၶိုဝ်း ဢွၼ်တၢင်းႁဝ်းလုမ်ႇ လုၵ်ႈလႃႉ ၶိုၼ်းၼင်ႈတၼ်း လုၵ်ႈပႃးႁဝ်းလူဝ်ႇတွမ်ၾႆး ၸႃႇႁႆၶဝ်ႈ ၶိုၼ်းၵႂႃႇတဵၵ်းလမ်ႉ ၸင်ႇၶိုၼ်းမႃးတဝ်ႇၶဝ်ႈ။ ၵဝ်လႆႈယိၼ်းပိူၼ်ႈၶႃႈဢီႈဢွၼ်ႇဝႃႈ ဢီႈဢွၼ်ႇလုၵ်ႈလႃႉ ဢီႈဢွၼ်ႇတၼ်းယူႇ ၽႂ်ပႆႇၶႃႈ။ ယၢမ်းမႃး ဢီႈဢွၼ်ႇၵွႆးတူမ်ႈတႅၼ်ႇ လမ်ႉ ၵွႆးလႆၶဝ်ႈဝၢင်းမႃး ပႆႇဝႃႈလႆၶဝ်ႈဝၢင်း ယင်းလႆမႃးထိုင်ၸမ်ႁူဝ်ၽူႈတဝ်ႈ။ ၵၢမ်ႇဢီႈဢွၼ်ႇပဵၼ် ၵၢပ်ႈၸၢမ်းမၼ်းပဵၼ် ၽႂ်ပႆႇၵႂႃႇၶႃႈဢီႈဢွၼ်ႇၼႃႇ ၸိူဝ်းႁဝ်းထဝ်ႈဝႆႉ ပွင်ႇၶၢမ်ႈၵူၼ်းၼိုင်ႈလိူင်ႇ ၵွႆးႁူႉဝႃႈ ဢီႈဢွၼ်ႇဢဵၼ်တူဝ်ယိၼ်း ပႆႇဝႃႈ ဢီႈဢွၼ်ႇဢဵၼ်တူဝ်ယိၼ်း ဢီႈဢွၼ်ႇယိမ်ႉသဵဝ်ႈၸီႇ ၵွႆးၵဝ်ယင်းယိမ်ႉဢႃႈ။ ၵဝ်ၽူႈထဝ်ႈဝႃႈ ဢသၢၵ်ႈ 60 ပၢႆဢႃႈ ၽွင်းၽႃႇၵိၵ်ႉယိမ်ႉမေႃႇ တေႃႇၵိၵ်ႉယိမ်ႉ ၵိၵ်ႉယိမ်ႉမေႃႇ တဝ်ႈပႅတ်ႈၶိုၼ်းၵႂႃႇလႃႈ။ ၵူၼ်းထဝ်ႈဢဵၼ်တူဝ်ယိၼ်း။ 抖音。